မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵႃႇရဝၼပ်ႉယမ် ၽူႈထွမ်ႇငိၼ်းၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵႃႇရဝၼပ်ႉယမ် ၽူႈထွမ်ႇငိၼ်းၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ပေႃႈသြႃႇမိူင်းလီ ႁဵတ်းသိူဝ်ႈမႂ်ႇ ဢွၵ်ႇမႃး ပေႃးဝႃႈ ၽႂ်ၶႂ်ႈသႂ်ႇ ၽႂ်ၶႂ်ႈၼုင်ႈ ၵပ်းသိုပ်ႇမႃးၶႃႈ။ မီးဝႆႉ ပဵၼ်ႁဵင်ပဵၼ်ႁဵင်ၶႃႈ။ သင်ႇမႃးလၢႆၵေႃႉၵေႃႈလႆႈၶႃႈ ၼႃႈၶႃႈ။ 56 တူဝ်ၼပ်ႉ 989 6989 789 ပွင်ၵၼ်လႆႈ 56 56 65 ပွင်ႇဝႃႈ ပဵၼ်တူဝ်ၼပ်ႉ ပၼ်လၢပ်ႈ ယဝ်ႉၵေႃႈ ပၼ်ငိုၼ်းပၼ်ၶမ်း မီးငိုၼ်းမီးၶမ်း။ ယဝ်ႉၵေႃႈ ပေႃးၽႂ်လႆႈသႂ်ႇ ၵူၼ်းၵေႃႉလႂ်သႂ်ႇ ၵေႃႉၼၼ်ႉၵေႃႈ လွတ်ႈၽေး။ ဢၼ်ၼႆႉပဵၼ် 789 ၶႃႈ။ လုင်းသြႃႇ လႆႈလၢတ်ႈၼႄ တူဝ်ၼပ်ႉတူဝ် 789 တူဝ်ၼပ်ႉတူဝ် 7 ပွင်ႇဝႃႈ ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းႁဵတ်းသင်ၵေႃႈ ႁဵတ်းတႄႉတႄႉ။ ဢၼ်ၼႆႉပဵၼ်တူဝ်ၼပ်ႉတူဝ် 7။ 7 ၼႆႉ ႁဵတ်းသင်ၵေႃႈ ၵႆႉၵူႈမဵဝ်း ဝူၼ်ႉ ၸဵၼ်းၸႃး ယဝ်ႉၵေႃႈႁဵတ်းၵၢၼ် ဝူၼ်ႉ ၸဵၼ်းၸႃး ယဝ်ႉၵေႃႈႁဵတ်းၵၢၼ်။ ပေႃးမီးတူဝ် 7 ပဵၼ်ၵူၼ်းၵႆႉ။ ယဝ်ႉၵေႃႈ တူဝ်ၼပ်ႉတူဝ် 8 တူဝ်ၼပ်ႉတူဝ် 8 ၼႆႉ သူၸဝ်ႈတႅမ်ႈတူၺ်းလႄႈ တူဝ် 8 ၼႆႉ တႅမ်ႈႁဵတ်းႁိုဝ်ၵေႃႈယဝ်ႉ မၼ်းတေၶိုၼ်း ၶွႆႈၵၼ်ၶိုၼ်း။ တႅမ်ႈ ၶႂ်ႈတႅမ်ႈႁဵတ်းႁိုဝ်ၵေႃႈတႅမ်ႈ မၼ်းၵေႃႈႁူပ်ႉၵၼ်ၶိုၼ်း။ ၶႂ်ႈတႅမ်ႈႁဵတ်းႁိုဝ်ၵေႃႈတႅမ်ႈ မၼ်းၵေႃႈၶွပ်ႈၵၼ်ၶိုၼ်း။ တႅမ်ႈၵႂႃႇတႅမ်ႈမႃး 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 တႅမ်ႈတူဝ် 8 ၼႆႉ ဢမ်ႇမီးဝၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းတူဝ်ၼပ်ႉ ၵူႈတူဝ်ၵူႈတူဝ်ၼႆႉ တူဝ်ၼပ်ႉတူဝ်ပႅတ်ႇၼႆႉ ႁၢင်ႈလီလိူဝ်ပိူၼ်ႈ။ တူဝ်ၼပ်ႉတူဝ်ပႅတ်ႇၼႆႉ ၵူၼ်းၼႂ်းၵမ်ႇၽႃႇ မၵ်းမၼ်ႈဝႃႈ ပဵၼ်တူဝ်ၼပ်ႉ ဢၼ်ဢဝ်ပဵၼ်ၶိူင်ႈမၢႆ လီလိူဝ်ပိူၼ်ႈ။ တူဝ်ၼပ်ႉၶိူင်ႈမၢႆ ဢၼ်လီလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ တူဝ်ပႅတ်ႇၼၼ်ႉ တႅမ်ႈႁိုဝ်ၵေႃႈ ဢမ်ႇယဝ်ႉလႆႈ။ မၼ်းမိူၼ်ၼင်ႇ ၸွၵ်းငိုၼ်းသွင်ၸွၵ်း မိူၼ်ၼင်ႇ ၸွၵ်းငိုၼ်းသွင်ၸွၵ်းၶႃႈ။ ၸွၵ်းငိုၼ်းသွင်ၸွၵ်း ဢဝ်မႃးၸပ်းၵၼ်ၵူၺ်း။ မၼ်းပဵၼ်ဝႃႉသွင်တူဝ်ၸပ်းၵၼ်၊ ဝႃႉသွင်တူဝ်ၸပ်းၵၼ်။ တူဝ်ၼပ်ႉတူဝ်ပႅတ်ႇၼႆႉ ၽွၼ်းလီမၼ်း ၽွၼ်းလီမၼ်းတေလႆႈ တၢင်းႁတ်းႁၢၼ် ၼေႃႈ၊ လွင်ႈတၢင်းႁတ်းႁၢၼ် လွင်ႈလႅတ်းသႅဝ်း လွင်ႈဢမ်ႇၵူဝ်ၽႂ်၊ တၢင်းႁတ်းႁၢၼ်လႅတ်းသႅဝ်း လွင်ႈဢမ်ႇၵူဝ်ၽႂ်၊ လွင်ႈမၢၵ်ႈမီးငိုၼ်းၶမ်း၊ လွင်ႈမၢၵ်ႈမီး၊ လွင်ႈပဵၼ်သထေး၊ လွင်ႈဢုပ်ႉပိူင်ႇၵူၼ်း၊ လွင်ႈၵပ်းသိုပ်ႇၵူၼ်း၊ လွင်ႈႁဵတ်းၵၢၼ်ၵူႈလွင်ႈလွင်ႈ။ ပေႃးပဵၼ်တူဝ်ပႅတ်ႇၼႆႉ ပွင်ႇဝႃႈႁတ်းႁၢၼ်၊ တူဝ်ၸဵတ်း ပွင်ႇဝႃႈၵႆႉ၊ တူဝ်ပႅတ်ႇ ပွင်ႇဝႃႈႁတ်းႁၢၼ် လႅတ်းသႅဝ်း မၢၵ်ႈမီး။ တူဝ်ပႅတ်ႇၼႆႉ ပွင်ႇဝႃႈ လႅတ်းသႅဝ်း ႁတ်းႁၢၼ် မၢၵ်ႈမီး၊ ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းမၢၵ်ႈမီး ၼႃႇ။ တူဝ်ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း မၢၵ်ႈမီး မီးငိုၼ်းမီးၶမ်း။ တူဝ်ၵဝ်ႈ ၵေႃႈၼႆ တူဝ်ၵဝ်ႈမႃးသႂ်ႇ တူဝ်ၵဝ်ႈသမ်ႉ ၼႃႇ တူဝ်ၵဝ်ႈသမ်ႉ တူဝ်ၵဝ်ႈၼႆႉ ပဵၼ်ၶုၼ်ႁေႃၶမ်း တူဝ်ၵဝ်ႈၼႆႉ ပဵၼ်ၶုၼ်ႁေႃၶမ်း။ ပေႃးၽႂ်မီးတူဝ်ၵဝ်ႈ ပွင်ႇဝႃႈ မီးၶူဝ်းသွင်ႇလီ မိူၼ်ၼင်ႇမီးၽြႃးလီ ၽြႃးလီ မီးၶူဝ်းသွင်ႇလီ။ ၵူၼ်းဢၼ်မီးၽြႃးလီ ၵူၼ်းဢၼ်မီးသႅင်လီ ၵူၼ်းဢၼ်မီးလၢၵ်ႈၽွႆးလီ ၵူၼ်းဢၼ်မီးၶူဝ်းသွင်ႇလီ ၵူႈမဵဝ်းၵူႈမဵဝ်းၼႆႉ ၵေႃႈ ၽွၼ်းလီမၼ်း ဢထိပ်ႉပႄႇမၼ်း မိူၼ်ႁဝ်းမီးတူဝ်ၵဝ်ႈၼၼ်ႉၼႃႇ။ တူဝ်ၵဝ်ႈၼႆႉ မၼ်းတေပၼ်ၽွၼ်းလီ ၵူၼ်းဢၼ်ၸႂ်ႉတူဝ်ၵဝ်ႈၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵျူဝ်ႇၵေႃႈၶႅင် ၵျူဝ်ႇၶႅင် ၵျူဝ်ႇလီ ၵၢမ်ႇၸတႃႇလီ။ ပေႃးၸိူင်ႉၼၼ် တူဝ်ၵဝ်ႈၼႆႉ လူဝ်ႇလႆႈမီးဢေႃႈ ၼိုင်ႈၼမ်ၼိုင်ႈလီ ၼိုင်ႈၼမ်ၼိုင်ႈလီ။ ၵူၺ်းၼႃႇ ပွင်ၸပ်းၵၼ်တႄႉ ပွင်ၸပ်းၵၼ်ၼႃႇ ပွင်ၸပ်းၵၼ်တႄႉ ဢဝ် ႁႂ်ႈယႃႇပေပူၼ်ႉသၢမ်တူဝ်ၼႃႇ။ 9 9 ၼႆၵေႃႈလီယဝ်ႉ သွင်တူဝ်ၼႆႉၼႃႇ။ ပေႃးဝႃႈ 9 9 9 ၼႆ သၢမ်တူဝ်ၵေႃႈလႆႈၵူၺ်းၵေႃႈ ၵူၺ်းၵႃႈ ယႃႇပေပူၼ်ႉသၢမ်တူဝ်ၼႃႇ ယႃႇပေပူၼ်ႉသၢမ်တူဝ် ပွင်ၸပ်းၵၼ်။ ပေႃးမၼ်းၸပ်းၵၼ် ပွင်ယူႇၵေႃႉတီႈၵေႃႉတၢင်း ၵေႃႉတီႈၵေႃႉတၢင်းတႄႉ ၶႂ်ႈမီးလၢႆတူဝ်ၵေႃႈမီးၼႃႇ။ ပေႃးဝႃႈမၼ်းမီးတူဝ်ၶႅၼ်ႇယူႇတႄႉၼႃႇ ပေႃးမၼ်းၸပ်းၵၼ် ပေႃးမၼ်းၸပ်းၵၼ်တႄႉ မီးတီႈလႂ် တၢင်းငဝ်ႈႁႃႉ တၢင်းပၢႆ မီးၼႂ်းၵၢင်ၼႃႇ တၢင်းႁူဝ်ႁႃႉ တၢင်းႁၢင် ၼိုင်ႈၼမ်ၼိုင်ႈလီ။ ၵူၺ်းၵႃႈ ယႃႇႁႂ်ႈၸပ်းၵၼ်ၵႃႈၼၼ်ႉၵူၺ်း။ မိူဝ်ႈၼႆႉ ႁဵတ်းဢွၵ်ႇမႃးသိူဝ်ႈၼႃႇ သိူဝ်ႈၼႆႉ ပေႃးဝႃႈသိူဝ်ႈၼုင်ႈပၼ်ၼႆ လွတ်ႈၽေးလီၶႃႈ။ တူဝ်ၼပ်ႉပၼ်ၽွၼ်းလီ မီးငိုၼ်းမီးၶမ်း ပဵၼ်သထေးလူင်။ တူဝ်ၼပ်ႉပၼ်ၽွၼ်းလီ မီးငိုၼ်းမီးၶမ်း ပဵၼ်သထေးလူင်ၶႃႈ။ တူဝ်ၼပ်ႉဢၼ်ပၼ်ၽွၼ်းလီ ယူႇလီၵိၼ်ဝၢၼ် ၽေးၵၢင်း လွတ်ႈၽေး မီးငိုၼ်းမီးၶမ်းၶႃႈ။ တူဝ်ၼပ်ႉပၼ်ၽွၼ်းလီ မီးငိုၼ်းမီးၶမ်း။ ၵမ်းၼႆႉ ပေႃးဝႃႈမီးတူဝ်ၼပ်ႉဢၼ်လီၸိူင်ႉႁိုဝ်ၼႆၼႆႉ တူဝ်ၼပ်ႉဢၼ်လီလိူဝ်ပိူၼ်ႈ တေလႆႈမီးယူႇ 15၊ 24၊ 36၊ 78 ဢၼ်ၼႆႉလီလိူဝ်ပိူၼ်ႈ။ ၵမ်းၼႆႉ ပေႃးဝႃႈတူဝ်ၼပ်ႉ 15၊ 24၊ 36၊ 78 ၼႆႉ ဢထိပ်ႉပႄႇ ပွင်ႇဝႃႈႁိုဝ်ၼႆ တူဝ်ၼပ်ႉ 15 ပွင်ႇဝႃႈ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးၸႂ်ထမ်းတြႃး ယူႇၼႂ်းဢူၵ်းၼႂ်းၸႂ် ၵူၼ်းလူင်ၸွႆႈထႅမ် ၵူၼ်းလူင်ႁၵ်ႉ ၵူၼ်းလူင်မဵတ်ႉတႃႇ ၼႆႉ 15။ 14 ၼႆႉၵေႃႈ မိူၼ်ၵၼ်ၼႃႇ၊ 14 ၵေႃႈ ၵူၼ်းလူင်ႁၵ်ႉ ၵူၼ်းလူင်ႁၵ်ႉ။ 14 ၼႆႉၵေႃႈ ၵူၼ်းလူင်ႁၵ်ႉ ပိူၼ်ႈၸွႆႈထႅမ်။ 15 ၵႃႈၼႂ်း 24 ပေႃး 24 ၼႆႉသမ်ႉ တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃလၢတ်ႈ ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ ၽႂ်ႁၼ်ၵေႃႈလီႁၵ်ႉ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ဢၼ်ၼႆႉ 24။ 36 ၵမ်းၼႆႉၶႃႈ 36 ၼႆႉ ပေႃးၽႂ်မီး 36 ၵေႃႈလႆႈ 63 ၵေႃႈလႆႈ။ 36 တင်း 63 ၼႆႉ ဢထိပ်ႉပႄႇမၼ်းမိူၼ်ၵၼ်။ ပေႃးၽႂ်မီးၵေႃႈ မီးငိုၼ်းလီ မီးငိုၼ်းငၢႆႈ လႆႈငိုၼ်းလီ ႁႃငိုၼ်းလႆႈငၢႆႈ မဵတ်ႉတႃႇလီ မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ မဵတ်ႉတႃႇလီ ဢၸုၼ်းလီ ၽၢႆႇတၢင်းႁၵ်ႉ ၽၢႆႇၵၢၼ်ငိုၼ်း ၽၢႆႇတၢင်းႁၵ်ႉ ၽၢႆႇၵၢၼ်ငိုၼ်း လႆႈဝႃႈပဵၼ်လီတႄႉတႄႉ လီလိူဝ်ပိူၼ်ႈ။ ပေႃးၽႂ်မီး 63 ဢမ်ႇၼၼ်ၵေႃႈ 36 ၼႆႉ လီလိူဝ်ပိူၼ်ႈ ၼႂ်းလွင်ႈတၢင်းႁၵ်ႉ လီလိူဝ်ပိူၼ်ႈ ၼႂ်းလွင်ႈၵၢၼ်ငိုၼ်းၶႃႈ။ ၵၢၼ်ငိုၼ်းလီ တၢင်းႁၵ်ႉလီ ဢၼ်ၼႆႉ 36။ ၵႃႈၼႆႉသမ်ႉ 78 ၼႆႉ 78 ၼႆႉသမ်ႉ ၽွၼ်းလီမၼ်းတေမီးၸိူင်ႉႁိုဝ်ၼႆ ၽွၼ်းလီ 78 ၼႆႉ ပဵၼ်ၵူၼ်းႁၵ်ႉတႆးၵေႃႉ ပဵၼ်ၵူၼ်းမီးတႆးၵေႃႉၼမ် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းဝူၼ်ႉၵႂၢင်ႈ ႁၼ်ၵႆ ၼႃႇ ပဵၼ်ၵူၼ်းဝူၼ်ႉၵႂၢင်ႈ ႁၼ်ၵႆ ပဵၼ်ၵူၼ်းဝူၼ်ႉၵႆ ၸဵၼ်းၸႃးၵႆ ပဵၼ်ၵူၼ်းမီးဢၼ် မိူၼ်ၸိူင်ႉၼင်ႇပိူၼ်ႈဝၢင်းၽႅၼ်ဝႆႉ ၵူၼ်းဢၼ်ဝၢင်းၽႅၼ်ဝႆႉ ပီယၢဝ်းၶၢဝ်းႁိုင် မိူၼ်ၸိူင်ႉၼင်ႇ လုၵ်ႈဢွၼ်ႇဢၼ်ႁဝ်းလဵင်ႉမိူဝ်ႈလဵဝ်ၼႆႉ ၼႃႇ လုၵ်ႈဢွၼ်ႇႁဝ်းၵိူတ်ႇတေႃႈလဵဝ်ၼႆႉ ပေႃးထႅင်ႈ 30 ပီ ၶဝ်တေလႆႈပဵၼ်ၵူၼ်းလူင်၊ ထႅင်ႈ 30 ပီ ၶဝ်တေပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းလဵင်ႉလုၵ်ႈဢွၼ်ႇဝၼ်းမိူဝ်ႈၼႆႉ ၵေႃႈတေပဵၼ်ၵူၼ်းလူင်ဝၼ်းမိူဝ်းၼႃႈ ၶႃႈၼႃႇ။ ၶႃႈ။ လဵဝ်သေၵမ်း တေမီးဢွၼ်ၼၵ်ႉသႃႇၼေႃႈ။ ပိူၼ်ႈတေၸူပ်းလႄႈ ၶႃႈ တေထမ်းလၢႆးငၢၼ်း ပိူၼ်ႈမႃးၶေႃသမ်ၽၢတ်ႈၼေႃႈ။ ၶႃႈ ၶႃႈ။ သေၵမ်းၼေႃႈ။ ၶႃႈၽူမ် ၶႃႈ။ ပေႃးႁဝ်းမီးလုၵ်ႈဢွၼ်ႇမိူဝ်ႈလဵဝ်ၼႆႉ ပေႃးႁဝ်းၵိူတ်ႇမိူဝ်ႈလဵဝ်ၼႆႉၼႃႇ ႁဝ်းၵိူတ်ႇလုၵ်ႈဢွၼ်ႇ ပေႃးထႅင်ႈ 20 ပီ လုၵ်ႈဢွၼ်ႇၸိူဝ်းၼၼ်ႉပေႃးၸႂ်ႉဢႃႉ၊ ပေႃးထႅင်ႈ 30 ပီ လုၵ်ႈဢွၼ်ႇၸိူဝ်းၼၼ်ႉတေပဵၼ်တူဝ်တႅၼ်းႁဝ်းၶႃႈ။ ၼႆႉပိူၼ်ႈႁွင်ႉဝႃႈ ၵူၼ်းဝူၼ်ႉၵႆ။ မိူၼ်ၸိူင်ႉၼင်ႇ ႁဝ်းယၢမ်ႈယိၼ်းယူႇ ပီႈၼွင်ႉပဢူဝ်းၶဝ် ပိူၼ်ႈႁႂ်ႈမီးလုၵ်ႈႁူၵ်းၵေႃႉ ၼႃႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈပူၼ်ႉမႃး 30 ပီၼၼ်ႉ ပဢူဝ်းၼႆႉ တေလႆႈမီးလုၵ်ႈႁူၵ်းၵေႃႉ ၼႃႇ။ ၶႃႈၼႆႉ ၶႃႈယူႇၵျွင်းပဢူဝ်းၼႃႇၼေႃႈ ၶႃႈႁူႉလွင်ႈပဢူဝ်း။ ၵူၼ်းၵူႈၵေႃႉ တေလႆႈမီးလုၵ်ႈႁူၵ်းၵေႃႉ။ ပေႃးၽႂ်ဢမ်ႇမီးႁူၵ်းၵေႃႉၼႆ သမ်ႉၶဵမ်ၵေႃႈဢမ်ႇလႆႈ ၵိၼ်ယႃႈၶုမ်းၵေႃႈဢမ်ႇလႆႈ။ ဢၼ်ၼႆႉ ပိူၼ်ႈႁဵတ်းဝႆႉၶႃႈ။ ၵႂၢမ်းပဢူဝ်းၼႆႉ ပိူၼ်ႈႁွင်ႉဝႃႈ လိၵ်ႈဢႃးၼႃး ၼႆၶႃႈဝႃႈ ၵႂၢမ်းပဢူဝ်းၼႃႇ။ ပိူၼ်ႈၶျႃႉလိၵ်ႈၵႂႃႇၸွမ်းဝၢၼ်ႈၸွမ်းၼႃး။ ၵဝ်ၶႃႈၵေႃႈမေႃလိၵ်ႈပဢူဝ်း ၵဝ်ၶႃႈၵေႃႈမေႃၵႂၢမ်းပဢူဝ်း ၶႃႈၵေႃႈယူႇၵျွင်းပဢူဝ်း။ မိူဝ်ႈၼၼ်ႉၼႆႉ ပဢူဝ်းၶဝ်ၼႆႉ ၶဝ်ၶျႃႉဢမိင်ႉဝႆႉဝႃႈ တေလႆႈမီးလုၵ်ႈႁူၵ်းၵေႃႉၼႃႇ။ တေလႆႈမီးလုၵ်ႈႁူၵ်းၵေႃႉ ပေႃးဢမ်ႇမီး ဢမ်ႇလႆႈ သမ်ႉၶဵမ်ၵေႃႈဢမ်ႇလႆႈ ၵိၼ်ယႃႈၵေႃႈဢမ်ႇလႆႈ ပၼ်တၢမ်ႇၼႆႉ။ ဢၼ်ၼႆႉ သိုၵ်းၶဝ်ၶျႃႉဢမိင်ႉဝႆႉ။ ဢၼ်ၼႆႉ ပိူၼ်ႈဝႃႈ ၵူၼ်းလူင်ပဢူဝ်းၼႆႉ ၶဝ်မီးပိင်ႇၺႃႇ ၶဝ်ဝၢင်းၽႅၼ်ဝႆႉ ထႅင်ႈ 20 ပီ လုၵ်ႈဢွၼ်ႇၶဝ်တေမီး မႄႈယိင်းၵေႃႉ တေလႆႈၵိူတ်ႇလုၵ်ႈႁူၵ်းၵေႃႉပၼ်ၶဝ်ၼႃႇ။ ၽႂ်လႂ်တႄႇၼႃႈႁိူၼ်း ၽႂ်လႂ်မီးၶွပ်ႈၶူဝ်း တေလႆႈမီးလုၵ်ႈႁူၵ်းၵေႃႉပၼ်ၶဝ်။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ၵဝ်ၶႃႈၼႆႉယူႇၵျွင်းပဢူဝ်း ၵဝ်ၶႃႈၼႆႉယူႇၼႂ်း ယႂ်ႇၼႂ်းပဢူဝ်းမႃးၶႃႈ။ လိၵ်ႈၶဝ်ၵေႃႈ ၵဝ်ၶႃႈမေႃၶႃႈ၊ ၵႂၢမ်းပဢူဝ်းၵေႃႈ ၶႃႈမေႃ၊ လိၵ်ႈပဢူဝ်းၵေႃႈ ၶႃႈမေႃၶႃႈ။ ၵမ်းၼႆႉသမ်ႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ယုၵ်ႉသိၼ်ႇမၢၼ်ႈၼႆႉ ယုၵ်ႉသိၼ်ႇမၢၼ်ႈၼႆႉ ႁဵတ်းဢွၵ်ႇမႃး ႁဝ်းၶႃႈလႆႈၵႂႃႇတူၺ်းယုၵ်ႉသိၼ်ႇၼႆႉ မႃႉတၵွင်ႇတထွင်ႇပွႃးၼႆၶႃႈဝႃႈ၊ မႃႉတၵွင်ႇတထွင်ႇပွႃး။ ပေႃးဝႃႈ ပေႃးမႃးပိၼ်ႇဢဝ်ၵႂၢမ်းၶဝ်ၼႆႉၵေႃႈ ပွင်ႇဝႃႈ တူဝ်မႄႈၼႆႉ တူဝ်ၼႆႉ တူဝ်မႄႈတူဝ်ၼႆႉ ႁႂ်ႈပဵၼ်မႃး 1000 ၼႆၶႃႈဝႃႈ။ ၵူၼ်းယိင်းၵေႃႉၼႆႉ မၼ်းတေ တင်ႈတႄႇမီးလုၵ်ႈႁူၵ်းၵေႃႉ၊ ပေႃးလုၵ်ႈမၼ်းႁူၵ်းၵေႃႉ သမ်ႉၵႂႃႇမီးထႅင်ႈ လုၵ်ႈထႅင်ႈ ထႅင်ႈ ၵုၼ်းႁူၵ်း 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 ဢႃႈ ၼႆႉ မႃႉတၵွင်ႇတထွင်ႇပွႃးၼႆႉ ပွင်ႇဝႃႈ ပေႃးႁိုင်မႃးၼႆႉ မႄႈယိင်းၵေႃႉၼႆႉ တေလႆႈမီးလုၵ်ႈ 1000 ၵေႃႉၼႃႇ၊ 1000 ၵေႃႉ။ ၵွပ်ႈပိူဝ်ႈဝႃႈ မၼ်းမီးလုၵ်ႈႁူၵ်းၵေႃႉ၊ လုၵ်ႈသမ်ႉၵႂႃႇၵိူတ်ႇထႅင်ႈႁူၵ်းၵေႃႉ၊ လၢၼ်ၶဝ်သမ်ႉၵိူတ်ႇထႅင်ႈႁူၵ်းၵေႃႉ၊ လဵၼ်သမ်ႉၵႂႃႇၵိူတ်ႇထႅင်ႈႁူၵ်းၵေႃႉ၊ လွၼ်သမ်ႉၵႂႃႇၵိူတ်ႇထႅင်ႈႁူၵ်းၵေႃႉ၊ လႅၼ်သမ်ႉၵႂႃႇၵိူတ်ႇထႅင်ႈႁူၵ်းၵေႃႉၼႆႉ ပိူၼ်ႈႁွင်ႉဝႃႈ လုၵ်ႈလၢၼ် လိၼ် လဵၼ် လႅၼ် လွၼ် လႅၼ် ၼႆႉၵႂႃႇၵိူတ်ႇၵႂႃႇႁူၵ်းၵေႃႉ ႁူၵ်းၵေႃႉၼႆႉ ၼႆႉပဵၼ်လိၵ်ႈဢႃႇၼႃႇ ပဢူဝ်းၶဝ်ႁဵတ်းဝႆႉ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇဢွၼ်ႇၵေႃႉလဵၵ်ႉလဵၵ်ႉၼႃႇ။ ၵမ်းၼႆႉသမ်ႉ ၼႂ်းမိူင်းတႆးၼႆႉ မီးပဢူဝ်းႁႃႉၼႆ ဢၼ်ႁဵတ်းၸိူင်ႉၼၼ်ၼႆႉ ဢမ်ႇၸႂ်ႈ။ ဝႃႉၵေႃႈႁဵတ်းၸိူင်ႉၼၼ်ၶႃႈ။ ဝႃႉၼႆႉ ပိူၼ်ႈ မင်ႇၵလႃႇသွင်ၼႆႉ ပိူၼ်ႈတူၺ်းဝၼ်းၶႃႈ။ ပေႃးဝႃႈ ၵူၼ်းလူင်ပိူၼ်ႈဝႃႈ ဢသၢၵ်ႈသူ 18 ဢႃႉ သူလူဝ်ႇလႆႈတႅင်ႇငၢၼ်းယဝ်ႉၼႆ ပိူၼ်ႈႁွင်ႉမႃး ၵူၼ်းယိင်း 20 ၵူၼ်းၸၢႆး 20 မႃးယူႇၸွမ်းၵၼ်ႁေ တေလႆႈမီးလုၵ်ႈၼမ်ၼမ်ၶႃႈ၊ တေလႆႈမီးလုၵ်ႈၼမ်ၼမ်ၼႃႇ၊ တေလႆႈမီးလုၵ်ႈၼမ်ၼမ်။ ၵူၺ်းဢႃႈ ဝႃႉတႄႉ ၶဝ်ဢမ်ႇၵႃးႁူၵ်းၵေႃႉၶႃႈ၊ မီးၵႃႈႁိုဝ်ၵေႃႈလႆႈ ၼိုင်ႈမီးၼမ် ၼိုင်ႈလီ။ သမ်ႉပေႃးမီးၼမ်ၼႃႇၼႆ ဝႃႉၶဝ်ၼႆႉ သမ်ႉလဵင်ႉၸွႆႈၵၼ်ၶႃႈဝႃႈၼႃႇ။ သိုၵ်းၶဝ်သမ်ႉၶိုၼ်းလဵင်ႉၸွႆႈ ၵူၼ်းဢၼ်မီးလုၵ်ႈၼမ်ၼၼ်ႉ ႁဵတ်းၼၼ်ၶႃႈ။ ဢၼ်ၼႆႉပဵၼ်ဝႃႉၶဝ်ႁဵတ်း။ တႄႇဝႃႈ ပဢူဝ်းႁေ တင်းဝႃႉႁေၼႆႉ ၶဝ်မီးလုၵ်ႈၼမ်ၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၶဝ်မီးလုၵ်ႈၼမ်။ တေႃႈလဵဝ်ၼႆႉ ၵူၼ်းပဢူဝ်းၵေႃႈ မီးပဵၼ်ဢၢၼ်ႇသႅၼ်၊ ၵူၼ်းဝႃႉၵေႃႈ မီးဢၢၼ်ႇသႅၼ်ၶိုၼ်ႈမႃး ၵွပ်ႈပိူဝ်ႈၶဝ်မီးလုၵ်ႈၼမ်။ ၵမ်းၼႆႉ သိုၵ်းတႆးႁဝ်းၼႆႉသမ်ႉ သိုၵ်းတႆးၼႆႉ ယူႇတီႈသႅၼ်ၼႅၼ်ႈၼၼ်ႉၼႃႇ၊ သိုၵ်းတႆးပိူၼ်ႈႁွင်ႉဝႃႈ ႁဝ်းၶႃႈဢမ်ႇလၢတ်ႈဢဝ်ၵႃႈၸိုဝ်ႈၼႆႉၼႃႇ၊ ၵေႃႈမီးသိုၵ်းတႆး ၽႂ်ၵေႃႈႁူႉလႄႈ။ သိုၵ်းတႆးၼႆႉ မၼ်းဢမ်ႇသၢင်ႈဢႃႈ၊ မၼ်းဢမ်ႇသၢင်ႈဢမိင်ႉၼႃႇ၊ တေလႆႈမီးလုၵ်ႈႁူၵ်းၵေႃႉ ၼႆသမ်ႉ မၼ်းဢမ်ႇဝႃႈႁႂ်ႈပွၵ်ႈ၊ ဢမ်ႇဝႃႈ သိုၵ်းတႆးၼႆႉ ၶဝ်လိုမ်းလၢတ်ႈပႅတ်ႈ။ ပေႃးလိုမ်းလၢတ်ႈပႅတ်ႈၼႆၼႆႉ ပေႃးပိူၼ်ႈမီးလုၵ်ႈသမ်ႉၵႂႃႇဢဝ်ၼႃႇ၊ ၸႂ်ႉပိူၼ်ႈမီးလုၵ်ႈသမ်ႉဢမ်ႇၸႂ်ႉ၊ ယႃႇပေၵိၼ်ယႃႈၶုမ်းၼႆၵေႃႈ သမ်ႉဢမ်ႇႁၢမ်ႈ၊ ယႃႇပေသမ်ႉယႃႈၼႆၵေႃႈ သမ်ႉဢမ်ႇႁၢမ်ႈ။ ပေႃးပိူၼ်ႈမီးလုၵ်ႈသမ်ႉၵႂႃႇဢဝ်ၼႃႇ၊ သိုၵ်းတႆးမိူဝ်ႈၵွၼ်ႇၼၼ်ႉၼႃႇ၊ သိုၵ်းတႆးတေႃႈလဵဝ်တႄႉ ဢမ်ႇႁူႉၼႃႇ၊ တေႃႈလဵဝ်တႄႉ ႁဝ်းၶႃႈဢမ်ႇႁူႉ၊ ႁဝ်းၶႃႈဢမ်ႇဝႃႈၸွမ်းမိူဝ်ႈလဵဝ်တႄႉ။ မိူဝ်ႈၵွၼ်ႇမိူဝ်ႈမိုၼ်ႉၵေႃႈ ႁဝ်းၶႃႈလၢတ်ႈၼႆၼႃႇ၊ မိူဝ်ႈပူၼ်ႉမႃး 30 ပီပူၼ်ႉ 40 ပီပူၼ်ႉ ပဵၼ်ၸိူင်ႉၼၼ်ၶႃႈ။ ဢၼ် ပေႃးႁဝ်းႁဵတ်းဝၢင်းၽႅၼ်ၵႆၵႆၼႆႉ ပေႃးႁိုင်မႃး တေမီးၽွၼ်းလီၼႆၼႃႇ၊ ၸဵတ်းပႅတ်ႇၼႆႉၼေႃႈ၊ ၼႆႉလၢတ်ႈၵႃႈၼႆႉၵေႃႈပေႃးၵႃႈ၊ ၵူဝ်ၵႂႃႇတုမ်ႉတိူဝ်ႉ။ ၸဵတ်းပႅတ်ႇၼႆႉဝႃႈ ဝၢင်းၽႅၼ်ၵႆၵႆၼေႃႈ၊ ဝၢင်းၽႅၼ်ၵႆၵႆ။ ပေႃးႁဝ်းၶႃႈမီးလုၵ်ႈမိူဝ်ႈၼႆႉ ႁဝ်းၶႃႈမီးလုၵ်ႈဝႆႉထႅင်ႈ 20 ပီ တေပဵၼ်ၵူၼ်းပေႃးၸႂ်ႉပေႃးသွႆဢႃႈ 20 ပီ။ ပေႃးထႅင်ႈ 30 ပီ ၶဝ်ပူႇတိၼ်တၢၼ်မိုဝ်းႁဝ်းလႆႈဢႃႈ။ ဢၼ်ၼႆႉၵေႃႈ ၸဵတ်းပႅတ်ႇၼႆႉ ပဵၼ်ၵူၼ်းဝၢင်းၽႅၼ်ဝႆႉႁၼ်ၵႆ၊ ပဵၼ်ၵူၼ်းဝၢင်းၽႅၼ်ႁၼ်ၵႆ ၶၢဝ်းယၢဝ်း။ ပေႃးႁဝ်းၶႃႈမီးလုၵ်ႈမိူဝ်ႈလဵဝ်ၼႆႉ ႁဝ်းပွင်ႇဝႃႈ ထႅင်ႈ 20 ပီၼႆႉ လုၵ်ႈဢွၼ်ႇႁဝ်းတေၵေႃႈယႂ်ႇ ထႅင်ႈ 20 ပီၼႆႉၼႃႇ။ ပေႃးထႅင်ႈ 30 ပီတၢင်းၼႃႈၼႆႉ ၶဝ်တေပူႇတိၼ်တၢၼ်မိုဝ်းႁဝ်းလႆႈၵူႈမဵဝ်းၼႃႇ။ ပေႃးႁဝ်းမီးသူၼ် ၶဝ်တေႁဵတ်းသူၼ်ပၼ်ႁဝ်း၊ ပေႃးႁဝ်းမီးၼႃး ၶဝ်ႁဵတ်းၼႃးပၼ်ႁဝ်းၼႆႉ။ ၼႆႉ ၸဵတ်းပႅတ်ႇၼႆႉ တႄႇဝႃႈ ၸဵတ်းပႅတ်ႇၼႆႉ ပဵၼ်ၵူၼ်း ပိူၼ်ႈႁွင်ႉဝႃႈ ၵူၼ်းဝူၼ်ႉၵႂၢင်ႈ ႁၼ်ၵႆဝႃႈ။ ႁၼ်ၵႆဝႃႈၼၼ် မၼ်းမုင်ႈႁၼ်ဝႃႈ ထႅင်ႈ 20 ပီတေပဵၼ်ၼႆ၊ ထႅင်ႈ 30 ပီတေပဵၼ်ၼႆ၊ ထႅင်ႈ 50 ပီတေပဵၼ်ၼႆ ဢၼ်ဝူၼ်ႉဝႆႉၸိူင်ႉၼၼ်ၼႃႇ။ ဢၼ်ၼႆႉ ပိူၼ်ႈႁွင်ႉ ၸဵတ်းပႅတ်ႇၶႃႈၼႆႉ။ 78 ၸင်ႇဝႃႈ တူဝ်ၼပ်ႉ 7 8 9 ၼႆႉ ႁႅင်းၼႆႉ ၵႃႈယႂ်ႇၼႃႇၼႆႉ။ ၵူၼ်းၼႆႉ ပေႃးလႆႈၸႂ်ႉတူဝ်ၼပ်ႉ 7 8 ၼႆႉ ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆၼႃႇ၊ ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆ။ ဢထိပ်ႉပႄႇဝႃႈၸိူင်ႉၼၼ်ၶႃႈ၊ ဝူၼ်ႉၵႂၢင်ႈႁၼ်ၵႆၼႆႉ ပဵၼ်ၵူၼ်းဝူၼ်ႉၵႂၢင်ႈ ဢၼ်ဝႃႈ ပွင်ႇဝႃႈ ႁဵတ်းဝႆႉမိူဝ်ႈလဵဝ်ၼႆႉ ထႅင်ႈ 3 ပီ တေလႆႈၵိၼ်မွၵ်ႇၵိၼ်မၢၵ်ႇမၼ်းယဝ်ႉ၊ ထႅင်ႈ 20 ပီ လုၵ်ႈလၢင်းႁဝ်းတေၵေႃႈယႂ်ႇယဝ်ႉ၊ ထႅင်ႈ 30 ပီ လုၵ်ႈဢွၼ်ႇႁဝ်းတူဝ်လဵဝ်ၼႆႉ တေပဵၼ်ၵူၼ်းဢၼ်ပုတ်ႈတိၼ်တၢင်မိုဝ်းႁဝ်းယဝ်ႉ။ ပေႃးႁဝ်းမီးၼႃး ၶဝ်ၵေႃႈတေႁဵတ်းၼႃး၊ ပေႃးႁဝ်းမီးသူၼ် ၶဝ်ၵေႃႈတေႁဵတ်းသူၼ်၊ ပေႃးႁဝ်းမီးပၢႆးမၢၵ်ႈမီးဝႆႉ မၼ်းၵေႃႈတေသိုပ်ႇႁဵတ်းပၢႆးမၢၵ်ႈမီးပၼ်ႁဝ်းလႆႈ ထႅင်ႈ 30 ပီၼႃႇ။ ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈ 7 8၊ 7 8 ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆ။ ၵမ်းၼႆႉသမ်ႉ 8 9 ၼႆႉ ပဵၼ်ၸိူင်ႉႁိုဝ်ၼႆ 8 9 ၼႆႉသမ်ႉ 8 9 ၼႆႉသမ်ႉ ပဵၼ်ၶုၼ်ႁေႃၶမ်းၼႆၶႃႈဝႃႈ။ 8 9 ၼႆႉ ပဵၼ်ၶုၼ်ႁေႃၶမ်း၊ 8 9 ၼႆႉ ပဵၼ်ၶုၼ်ႁေႃၶမ်း။ ပေႃးၽႂ်မီးတူဝ်ၼပ်ႉ 8 9 ၼႆႉ ပဵၼ်ၵူၼ်းဢၼ်ၸႂ်ၵႅၼ်ႇၶႅင်ၼႃႇ၊ ထၢတ်ႈၸႂ်ၵႅၼ်ႇၶႅင်ၼႃႇ 8 9 ၼႆႉ။ မိူဝ်ႈၵူႈပွၵ်ႈၼႆႉ မၢႆၽူင်းၼႆႉ မၼ်းမီး 089၊ 089 ၼႆႉ ၶႅမ်ႉႁႂ်ႈပိူၼ်ႈဢႃႈ။ ပေႃးဝၢင်း 89 ၼႆႉ လႆႈမႃးၸွမ်းၵမ်းလဵဝ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဢမ်ႇမီး 089 ၵေႃႈႁႃႁႂ်ႈလႆႈ 89 ၼႃႇ။ 89 ၼႆႉ ႁႂ်ႈၸပ်းၵၼ်ၼႃႇ၊ 89 ၼႆႉ ႁႂ်ႈၸပ်းၵၼ်။ 89 ၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈ၊ ထၢတ်ႈၸႂ်ၼႆႉ မိူၼ်ၼင်ႇၶုၼ်ႁေႃၶမ်းၼႃႇ။ ၵူၼ်းႁဝ်းၶႃႈၼႆႉ ပေႃးမီးထၢတ်ႈၸႂ်ၵႅၼ်ႇၶႅင်၊ ပေႃးမီးထၢတ်ႈၸႂ်မၼ်ႈၵိုမ်း၊ ပေႃးဝႃႈၸႂ်ႁဝ်းဢမ်ႇပိူင်ႈပႃးၼႆ ႁဵတ်းသင်ၵေႃႈ တိုၼ်းဢွင်ႇၵူႈမဵဝ်း၊ ႁဵတ်းသင်ၵေႃႈ တိုၼ်းလႆႈၵိၼ်ၵူႈမဵဝ်း၊ ႁဵတ်းသင်ၵေႃႈ တိုၼ်းဢွင်ႇမၢၼ်ၵူႈမဵဝ်းၶႃႈ။ ႁဝ်းလူဝ်ႇလႆႈမီး 89 ဝႆႉၼႃႇ၊ တူဝ်ၼပ်ႉၼႆႉ လူဝ်ႇလႆႈမီး 89 ဝႆႉၼႃႇ။ ၶွပ်ႈၶုၼ်းၶႃႈ တီႈပၼ်သတိၼႃႇ၊ ၶွပ်ႈၶုၼ်းၶႃႈ။ ၵမ်းၼႆႉ တေတူၺ်းဢႃႈၼႃႇ၊ တေတူၺ်းဢႃႈ။ 095 48၊ 095 48 5255။ ဢၼ်ၼႆႉလီယူႇၶႃႈ။ ၵူၺ်းၵႃႈ မၼ်းမီးၽလင်းၵူၺ်း၊ မၼ်းမီးၽလင်း။ ၽလင်းဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းပႃႇလိၶႃႈ။ ဢႃႇယု ဝုၼ်ႇၼမ်ႇ သုၶမ်ႇ ပလမ်ႇ ၼႆဝႃႈ။ ပေႃးမုၼ်ၸဝ်ႈႁေႃးပၼ်တြႃးႁဝ်း ပေႃးႁဝ်းၵႂႃႇလူႇၵႂႃႇတၢၼ်း မုၼ်ၸဝ်ႈႁေႃးပၼ် ဢႃႇယု ဝုၼ်ႇၼမ်ႇ သုၶမ်ႇ ပလမ်ႇ။ ပလမ်ႇၼႆႉ ပွင်ႇဝႃႈ ၽလင်းၶႃႈ။ ပလမ်ႇၼႆႉ ပွင်ႇဝႃႈ ႁႅင်းၶႃႈ။ မိူၼ်ၸိူင်ႉဝိူဝ်းသူၸဝ်ႈၼႆႉ မၼ်းမီးႁႅင်းၶႃႈၼႃႇ။ ဢၼ်လႂ်မီးႁႅင်း ဢၼ်လႂ်မီးႁႅင်း မိူၼ်ႁိုဝ်ၵၼ်ၼႃႇၼႆ လုင်းသြႃႇတေလၢတ်ႈၼႄသူၸဝ်ႈ။ ၵူၼ်းၵေႃႉၼိုင်ႈၶီႇသပိၼ်း ၵူၼ်းၵေႃႉၼိုင်ႈလႅၼ်ႈ ၽႂ်တေႁွတ်ႈဢွၼ်တၢင်း။ ၵူၼ်းၵေႃႉၶီႇသပိၼ်း ႁွတ်ႈဢွၼ်တၢင်း။ ၵူၼ်းၵေႃႉၼိုင်ႈၶီႇမႃႉ ၵူၼ်းၵေႃႉၼိုင်ႈလႅၼ်ႈဝႆး ၽႂ်တေႁွတ်ႈဢွၼ်တၢင်းဢႃႈ။ ၵူၼ်းၶီႇမႃႉ ႁွတ်ႈဢွၼ်တၢင်း။ ၵူၼ်းၵေႃႉၼိုင်ႈၶီႇလူတ်ႉၶိူင်ႈ ၵူၼ်းၵေႃႉၼိုင်ႈၶီႇၵႃး ၶေႉၵၼ် ၽႂ်တေႁွတ်ႈဢွၼ်တၢင်း။ ၵႃးႁွတ်ႈဢွၼ်တၢင်း။ ပေႃးဝႃႈၵႃးၼၼ်ႉႁႅင်းယႂ်ႇ။ ၵမ်းၼႆႉသမ်ႉ ၵႃးဢွၼ်ႇႁေ တင်းၵႃးလူင်ႁေၼႆႉ ဢဝ်တၢင်ႇၶူဝ်း။ ပေႃးဢဝ်ၵႃးဢွၼ်ႇၵႂႃႇတၢင်ႇၼႆႉ လႆႈတၢင်ႇ 10 ၵမ်း တၢင်ႇၵႂႃႇပေႉ။ ပေႃးဢဝ်ၵႃးလူင်ၵႂႃႇတၢင်ႇၼႆႉ တၢင်ႇသွင်ၵမ်းၵေႃႈပေႉဢႃႈ။ ၼၼ်ႉၼႃႇ ပိူၼ်ႈႁွင်ႉၽလင်း။ ႁႅင်းမၼ်းတၢၼ်ႇၵၼ်။ ပေႃးၵႃးယႂ်ႇၵေႃႈႁႅင်းယႂ်ႇ၊ ပေႃးၵႃးလဵၵ်ႉၵေႃႈႁႅင်းလဵၵ်ႉ၊ ပေႃးၵႃးလမ်းလဵၵ်ႉၵေႃႈႁႅင်းမၼ်းလဵၵ်ႉ၊ ပေႃးၵႃးမၼ်းလမ်းယႂ်ႇၵေႃႈႁႅင်းမၼ်းယႂ်ႇ။ မၢႆၽူင်းၼႆႉ သူၸဝ်ႈ ပေႃးၵႂႃႇသိုဝ်ႉၼႆႉ သူၸဝ်ႈတွင်ႈသိုဝ်ႉဢဝ်တူဝ်ယႂ်ႇယႂ်ႇ ၼႃႇ၊ သိုဝ်ႉတူဝ်ယႂ်ႇယႂ်ႇ။ တူဝ်သွင်ၼႆႉ ဢမ်ႇလူဝ်ႇဢဝ်၊ တူဝ်သွင်ၼႆႉ ဢမ်ႇလူဝ်ႇဢဝ်။ တူဝ်သွင်ၼႆႉ ဝႆႉပၼ်တႃႇၵူၼ်းယိင်းၶဝ်ၸႂ်ႉၵူၺ်းလႃႈ ၼႃႇ။ ၵူၼ်းၸၢႆးၼႆႉ ဢမ်ႇလူဝ်ႇၸႂ်ႉတူဝ်သွင်။ တူဝ်သွင်ၼႆႉ ပွင်ႇဝႃႈ ဢူၼ်ႈဢွၼ်ႇ ၼႃႇ။ တူဝ်သွင်ၼႆႉ ပွင်ႇဝႃႈ ဢူၼ်ႈဢွၼ်ႇ ဢွၼ်ႇဢႄ။ ၵူၼ်းၸၢႆးၼႆႉ လူဝ်ႇၵႅၼ်ႇၶႅင် လူဝ်ႇႁတ်းႁၢၼ် လူဝ်ႇၵႅၼ်ႇၶႅင် လူဝ်ႇႁတ်းႁၢၼ်ၼႆ ၵူၼ်းၸၢႆးၼႆႉ။ ပေႃးသူၸဝ်ႈၵႂႃႇၸႂ်ႉ ပေႃးသူၸဝ်ႈၸႂ်ႉမၢႆၽူင်းၼႆႉ ၸႂ်ႉတူဝ်ယႂ်ႇယႂ်ႇ။ 063 487 8894 ဢၼ်ၼႆႉလီဢႃႈ။ ဢၼ်ၼႆႉတႄႉ မီး 89 ဢၼ်ၼႆႉ 7 ၵေႃႈမီး 8 ၵေႃႈမီး 89 ၵေႃႈမီး။ ဢၼ်ၼႆႉမီးၽလင်း ၽလင်းမၼ်းၶႅမ်ႉၼႃႇ ၽလင်းမၼ်းလီ။ 062 282 4178 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ ၸႂ်ႈလႄႈ။ 084 3232 2122 ဢၼ်ၼႆႉ ဢဝ်ပႅတ်ႈႁေ လီ။ ၸၢႆးတိုဝ်ႉပၢင်လူင်ၼႆႉ ပဵၼ်ဝိူဝ်းႁေၼႃႇ လႅၵ်ႈမၢႆၽူင်းႁေၼႃႇ လီ မၢႆၽူင်းၼႆႉ လီ။ မၼ်းၵႂႃႇဢမ်ႇလွတ်ႈ ပေႃးၸိူင်ႉၼႆတႄႉ။ 063 528 5329 ဢၼ်ၼႆႉၵေႃႈလီယူႇ။ 063 487 894 ဢၼ်ၼႆႉၵေႃႈလီယူႇ။ 081 160 ဢၼ်ၼႆႉႁႃမႂ်ႇၶႃႈ။ 061 749 916 ဢၼ်ၼႆႉၵေႃႈလီယူႇ။ ၵူၺ်းၼႃႇ မၼ်းပႃးတူဝ်ပႅတ်ႇ၊ ပေႃးဢမ်ႇပႃးတူဝ်ပႅတ်ႇၼႆ မၼ်းပႆႇၶႅမ်ႉၶႃႈ။ ႁႃႁႂ်ႈပႃးတူဝ်ပႅတ်ႇ။ 061 742 3989 ၼႆႉ 989 ၼႆႉလီဢႃႈ၊ ပႃးတူဝ်ပႅတ်ႇဢႃႈၶႃႈ။ မၼ်းလူဝ်ႇပႃးတူဝ်ပႅတ်ႇတူဝ်ၼိုင်ႈ၊ တူဝ်ပႅတ်ႇၼႆႉတႄႉ တူဝ်ပႅတ်ႇႁေ တူဝ်ႁူၵ်းႁေၼႆႉ လူဝ်ႇပႃးၵူၼ်းႁႃငိုၼ်းၼႆႉ။ ပေႃးၶႂ်ႈမီးငိုၼ်းၼႆ လူဝ်ႇပႃးတူဝ်ႁူၵ်းတူဝ် တူဝ်ပႅတ်ႇတူဝ် မၼ်းၸင်ႇၵွႆႈမီးငိုၼ်း။ 062 671 7897 ဢၼ်ၼႆႉႁႃမႂ်ႇၶႃႈ။ 099 379 3461 ဢၼ်ၼႆႉႁႃမႂ်ႇၶႃႈ။ 062 331 6833 ႁႃမႂ်ႇၶႃႈ။ 094 517 867 ႁႃမႂ်ႇၶႃႈ။ 083 954 282 ၸႂ်ႈလႄႈၶႃႈ။ 080 258 6899 ႁႃမႂ်ႇၶႃႈ။ ႁႂ်ႈသုၼ်မီးတူဝ်လဵဝ်ၶႃႈ။ 099 395 9785 လီယဝ်ႉၶႃႈ။ ၸႂ်ႈလႄႈ 099 ၼႆႉ မၼ်းပႃးပႅတ်ႇ မၼ်းဢမ်ႇလႆႈ၊ ၵဝ်ႈလၢႆလၢႆ ဢမ်ႇလႆႈ ပေႃးဢမ်ႇပႃးပႅတ်ႇ။ ၵဝ်ႈလၢႆလၢႆၼႆႉ ဢမ်ႇလႆႈ ပေႃးဢမ်ႇပႃးပႅတ်ႇ။ တူဝ်လႂ်ပႃးပႅတ်ႇဢႃႈ။ 099 466 83962 ၸႂ်ႈလႄႈၶႃႈ။ 095 571 5581 ဢၼ်ၼႆႉႁႃမႂ်ႇၶႃႈ။ 099 427 5848 ဢၼ်ၼႆႉၵေႃႈလီယူႇၶႃႈ။ 085 915 0662 ဢၼ်ၼႆႉႁႃမႂ်ႇၶႃႈ။ 062 638 0030 ႁႃမႂ်ႇၶႃႈ။ 097 997 2843 ႁႃမႂ်ႇၶႃႈ။ 095 438 5255 ဢၼ်ၼႆႉၸႂ်ႉလႆႈ ၵူၺ်းၼႃႇ မၼ်းမီးၽလင်း ၸင်ႇဝႃႈၼၼ်ၼႃႇ မၼ်းမီးႁႅင်း။ 062 723 3552 ဢၼ်ၼႆႉလႆႈယူႇၶႃႈ ၸႂ်ႉလႆႈၶႃႈ။ ဢေႃႈ ဢၼ်ၼႆႉမီး 27၊ 27 ၼႆႉ ဢမ်ႇလႆႈၶႃႈ။ 082 405 ဢၼ်ၼႆႉ သုၼ်ၼမ်ၼႃႇၶႃႈ ႁႃမႂ်ႇ။ 062 761 ဢၼ်ၼႆႉမီး 72 ႁႂ်ႈ 76 ႁႂ်ႈၼေႃႈ ႁႃမႂ်ႇၶႃႈ။ 095 348 5255 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 099 084 ဢၼ်ၼႆႉ သုၼ်ၼမ်ၼႃႇၼေႃႈ။ 082 318 633 ႁႃမႂ်ႇၶႃႈ။ 062 961 1154 လႆႈၶႃႈ ၸႂ်ႉလႆႈ။ 065-752-211 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီ။ 094-718-1298 ႁႃမႂ်ႇၶႃႈ။ 061-878-3167 ႁႃမႂ်ႇၶႃႈ။ လႅၵ်ႈတင်းသွင်ဢၼ်ၶႃႈၼေႃႈ။ 099-334-5803 ႁႃမႂ်ႇၶႃႈ။ 0900-373-816 ႁႃမႂ်ႇၶႃႈ။ 085-287-6069 ႁႃမႂ်ႇၶႃႈ။ 08240 ႁႃမႂ်ႇၶႃႈ။ 061-738-4820 ႁႃမႂ်ႇၶႃႈ။ 080-896-8984 ၼႃႈ သုၼ်ၼမ်ၼႃႇၶႃႈ ႁႃမႂ်ႇ။ 062-961-1154 ၸႂ်ႈလႄႈၶႃႈ။ 099-334-5803 ႁႃမႂ်ႇၶႃႈ။ 082-405-2465 ၼႆႉ ႁႃမႂ်ႇၶႃႈ။ 094-283-9399 ဢၼ်ၼႆႉ ၶႅမ်ႉ ဢၼ်ၼႆႉ လီၸႂ်ၼႆႉ ဢၼ်ၼႆႉ လႆႈပဵၼ်သထေး ဢၼ်ၼႆႉ 428 ဢမ်ႇၼၼ်ၵေႃႈ 6395 ၼႆႉ လင်ၼႃႇ တူဝ်လဵဝ်ၼႆႉ ပိူၼ်ႈႁႃသိုဝ်ႉၵႄႈ။ 081-425-7041 ႁႃမႂ်ႇၶႃႈ။ 062-961154 ဢၼ်ၼႆႉ လီယူႇၶႃႈ။ 065-749-9734 ႁႃမႂ်ႇၶႃႈ။ 094-528-2915 ဢၼ်ၼႆႉ လီယူႇၶႃႈ။ 088-697-4686။ လီယူႇၶႃႈ။ 099-393-573 ၼႆႉ ႁႃမႂ်ႇၶႃႈ။ 088-411-5962 ၼႆႉ ၸႂ်ႈလႄႈၶႃႈ။ 088-200-7702 ႁႃမႂ်ႇၶႃႈ။ 080-593-8463 ႁႃမႂ်ႇၶႃႈ။ 061-901-9686 ၼႆႉ ႁႃမႂ်ႇၶႃႈ။ 093-314-4546 ၼႆႉ ႁႃမႂ်ႇၶႃႈ။ 063-396-4284 ဢၼ်ၼႆႉ လီဢႃႈ လီတႄႉတႄႉၶႃႈ။ 085-048-5774 ႁႃမႂ်ႇၶႃႈ။ 062-665-6343 ဢၼ်ၼႆႉ လီဢႃႈ ၸႂ်ႈလႄႈၶႃႈ။ 062-936-63165 ဢၼ်ၼႆႉ ႁႃမႂ်ႇၶႃႈ။ ၶမ်းယုင်ႇ လၢႆးၶႃႈ ၶမ်းယုင်ႇ လၢႆးၶႃႈ ႁႃမႂ်ႇၼႃႈ။ 0800-244 184 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ဢူဝ်ႈ တေႃႇၶႃႈ။ 065 869 9491 ဢၼ်ၼႆႉလီယူႇၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ 094 2839 9399 ဢၼ်ၼႆႉလီဢႃႈ။ 093 771 9961 ဢၼ်ၼႆႉမီး 37 ႁႃမႂ်ႇၶႃႈ။ 063 451 979 ဢၼ်ၼႆႉၸႂ်ႉလႆႈၶႃႈ။ 064 689 3483 ဢၼ်ၼႆႉၸႂ်ႉလႆႈၶႃႈ။ 088 200 7702 ႁႃမႂ်ႇၶႃႈၼေႃႈ။ တေလႆႈသိုဝ်ႉၸိူင်ႉႁိုဝ်ၸႂ်ႉၵေႃႈ သိုဝ်ႉၸိူင်ႉလုင်းသြႃႇဝႃႈၼၼ်ႉၼႃႇ။ 878 ၼႃႇ၊ 878 828 898 ဢၼ်ၼႆႉ တူဝ်သိုဝ်ႉၼႆႉၼႃႇ။ 635 536 639 539 5449 ၸိူဝ်းၼႆႉ တူဝ်သိုဝ်ႉ။ 080 439 6917 ႁႃမႂ်ႇၶႃႈ။ သုၼ်ၼမ်ၼႃႇ။ ဢဝ်သုၼ်တူဝ်လဵဝ်ၵူၺ်းၶႃႈၼႃႇ၊ သုၼ်တူဝ်လဵဝ်ၵူၺ်း။ 099 225 0286 ဢၼ်ၼႆႉ ႁႃမႂ်ႇ။ 082 942 2481 ႁႃမႂ်ႇၶႃႈ။ 094 986 63907 ႁႃမႂ်ႇၶႃႈ။ 094 775 7100 ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ပေႃးသူၸဝ်ႈၵႂႃႇသိုဝ်ႉ ဢဝ်သုၼ်တူဝ်လဵဝ်ၵူၺ်း။ ပေႃးမီးသုၼ်တူဝ်လဵဝ်ၵေႃႈ လီဢႃႈၼႃႇ။ 063 527 1288 ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 089 414 9074 ၼႃႇ၊ ႁႃမႂ်ႇၶႃႈ။ 099 225 0286 ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ 098 972 2532 ၼႃႇ၊ မၼ်းမီး 72 ၼေႃႈ၊ 72 ၼႆႉ မၼ်းမီးငိုၼ်းၶႃႈ။ ႁႃမႂ်ႇၶႃႈ။ 062 069 8714 ႁႃမႂ်ႇၶႃႈ။ 063 549 8194 ႁႃမႂ်ႇၶႃႈ။ 061 354 7443 ႁႃမႂ်ႇၶႃႈ။ 099 106 66312 ႁႃမႂ်ႇၶႃႈ။ 099 2300 126 ဢၼ်ၼႆႉ ႁႃမႂ်ႇၶႃႈ။ 0994869731 ႁႃမႂ်ႇၶႃႈ။ ပေႃးမီးမၢႆၽူင်းလီၵေႃႈ မၼ်းမိူၼ်ၸိူင်ႉၼင်ႇႁဝ်းမီးဢၼ်ၸွႆႈၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းၼႆၵေႃႈ ပေႃးသိုဝ်ႉမႃႉလႆႈၵေႃႈ ပေႃးႁဝ်းမီးမႃႉၶီႇလီလီၵေႃႈ ဝႆးလႆႈထႅင်ႈ။ ပေႃးႁဝ်းသိုဝ်ႉသပိၼ်းလႆႈထႅင်ႈ သပိၼ်းၵေႃႈ ပႃးႁဝ်းဝႆးထႅင်ႈ။ ပေႃးႁဝ်းသိုဝ်ႉၵႃးလႆႈထႅင်ႈ ၵႃးၵေႃႈ ပႃးႁဝ်းဝႆးလႆႈထႅင်ႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇတူဝ်ၸွႆႈမၼ်းၼႃႇ ၵူၼ်းႁဝ်းၼႆႉ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး ႁဝ်းလူဝ်ႇတူဝ်ၸွႆႈမၼ်း။ ပေႃးမီးၵႃးၼႆၵေႃႈ ႁႂ်ႈသၵ်ႉသႃႇထႅင်ႈ၊ ပေႃးမီးလူတ်ႉၶိူင်ႈၼႆၵေႃႈ သၵ်ႉသႃႇထႅင်ႈ၊ မီးသပိၼ်းၵေႃႈ သၵ်ႉသႃႇထႅင်ႈ၊ မီးမႃႉၼႆၵေႃႈ သၵ်ႉသႃႇထႅင်ႈ မၼ်းမႃးၸွႆႈႁဝ်း။ မၢႆၽူင်းႁဝ်းၵေႃႈ မိူၼ်ၵၼ်ၼႃႇ၊ ပေႃးႁဝ်းသိုဝ်ႉမၢႆၽူင်းလီၼႆၵေႃႈ မႃးၸွႆႈႁဝ်း။ မၢႆၽူင်းၼႆႉ သိုဝ်ႉတူဝ်လီလီမႃးၸႂ်ႉၼႃႇ။ ပေႃးလုင်းသြႃႇဝႃႈလီယဝ်ႉၼႆတႄႉ ဢမ်ႇလူဝ်ႇလႅၵ်ႈဢႃႈၼႃႇ၊ ၸႂ်ႉၵႂႃႇလႃႈၼႃႇ။ ပေႃးလုင်းသြႃႇဝႃႈလီယဝ်ႉၼႆတႄႉ ဢမ်ႇလူဝ်ႇလႅၵ်ႈဢႃႈ၊ ၸႂ်ႉၵႂႃႇလႃႈၼႃႇ။ ပေႃးဝႃႈမၢႆၽူင်းလီ လီၵူႈမဵဝ်းၶႃႈ၊ ပေႃးဝႃႈလီၵေႃႈ လီၵူႈမဵဝ်းၶႃႈ။ 0654895115။ ၼႆႉၶႅမ်ႉၸႃႉၼႆႉ လီၵူႈမဵဝ်းၼႆတႄႉၼႃႇ လီၵူႈမဵဝ်း။ လီၵူႈမဵဝ်းၶႃႈ။ ၵေႃႈၼႆတႄႉ 0654859115 ၼႆၶႃႈၼေႃႈ လီၵူႈမဵဝ်းၶႃႈ။ 0654859115 ၼႆႉ လီၵူႈမဵဝ်းၶႃႈ။ 0626364977 ဢၼ်ၼႆႉၵေႃႈလီၶႃႈ။ လီဢႃႈ ၼႆႉတႄႉလီဢႃႈ။ 0626364977 ၼႃႇ ဢၼ်ၼႆႉလီဢႃႈ။ 0629344696 ဢၼ်ၼႆႉၵေႃႈလီယူႇၶႃႈ။ 063525047 ဢၼ်ၼႆႉမီးသုၼ်ၼမ်ၼႃႇ ႁႃမႂ်ႇ။ 0942804359 ဢၼ်ၼႆႉသုၼ်ၼမ်ၼႃႇ ႁႃမႂ်ႇ။ 0947812519 ဢၼ်ၼႆႉမီး 12၊ 12 ၼႆႉပိူၼ်ႈဢမ်ႇႁၵ်ႉ၊ 12 ၼႆႉပိူၼ်ႈဢမ်ႇႁၵ်ႉၼႃႇ။ မဵတ်ႉတႃႇဢမ်ႇမီး၊ 12 ၼႆႉမၼ်းဢမ်ႇမီးမဵတ်ႉတႃႇ၊ မဵတ်ႉတႃႇႁဝ်းဢမ်ႇမီးဢိတ်းဢႃႈ။ ပေႃးၽႂ်ၸႂ်ႉ 12 ၼႆႉ မၼ်းဢမ်ႇမီးမဵတ်ႉတႃႇ၊ မဵတ်ႉတႃႇဢမ်ႇမီး။ သၢဝ်တႆး တူၺ်းသၢဝ်တႆးၵမ်း။ သၢဝ်တႆးမိူင်းၸိတ်ႈ 066 လႄႈၵေႃႈ 0016648 ႁႃမႂ်ႇ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ လူဝ်ႇႁႃမႂ်ႇ လူဝ်ႇၸႂ်ႉဢၼ်ၶႅမ်ႉၶႅမ်ႉ ၸႂ်ႉဢၼ်လီလီ။ ပေႃးမၢႆၽူင်းလီ ႁႃငိုၼ်းငၢႆႈ၊ မၢႆၽူင်းလီ ႁႃငိုၼ်းငၢႆႈ။ လူဝ်ႇလႆႈၸႂ်ႉဢၼ်လီမၼ်း ႁႃဢၼ်လီမႃးၸႂ်ႉ။ မၢႆၽူင်းလီၼႆႉ တူဝ်ၼပ်ႉ 15 24 36 78 878 828 898 565 56 46 96 969 159 456 168 1689 789 289 ၸိူဝ်းၼႆႉပဵၼ်တူဝ်ၼပ်ႉလီ။ ပေႃးၽႂ်ၸႂ်ႉၵေႃႈ တေမီးငိုၼ်းမီးၶမ်း၊ တေပဵၼ်ၵူၼ်းမီးငိုၼ်းမီးၶမ်း။ ၵူၼ်းၸႂ်ႉမၢႆၽူင်း တေလႆႈမီးငိုၼ်းမီးၶမ်း။ ပေႃးၶႂ်ႈမီးမဵတ်ႉတႃႇ လူဝ်ႇမီး 63၊ 63 ပဵၼ်မဵတ်ႉတႃႇလီ။ ပေႃးၶႂ်ႈမီးပိၺ်ႇၺႃႇ လူဝ်ႇလႆႈမီးတူဝ်ၼပ်ႉ 15 14 549 549 549 ဢၼ်ၼႆႉတူဝ်ၼပ်ႉပိၺ်ႇၺႃႇလီ။ ၵၢပ်ႈပၢၼ်တေႃႈလဵဝ်ၼႆႉ လူဝ်ႇမီးပိၺ်ႇၺႃႇ။ ပေႃးမီးပိၺ်ႇၺႃႇၼႆ ငိုၼ်းၶမ်းၼႆႉႁႃငၢႆႈယူႇ၊ ငိုၼ်းၶမ်းၼႆႉႁႃလႆႈၵူႈဝၼ်း။ လူဝ်ႇလႆႈမီးပိၺ်ႇၺႃႇ။ ပေႃးလုင်းသြႃႇလၢတ်ႈ လုင်းသြႃႇတေသင်ႇႁႂ်ႈသူၸဝ်ႈ လၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈသိုဝ်ႉ 1549 1549 1549 ၼႃႇ၊ 1549 ၼႆႉ 1549 15499 ၸႂ်ႉၸိူင်ႉၼႆ။ ပေႃးၸႂ်ႉၸိူင်ႉၼႆၼႆႉ မီးပိင်ႇၺႃႇတႄႉဢႃႈ၊ မီးပိင်ႇၺႃႇတႄႉဢႃႈ။ 099382961 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0942869636 ဢူဝ်ႈ ဢၼ်ၼႆႉလီၵႄႈ ၶႅမ်ႉၵႄႈၼႆႉ။ ႁႂ်ႈလီတင်း 10 တူဝ်ၼႃႇ၊ ႁႂ်ႈလီတင်း 10 တူဝ်။ ထူဝ်းမႃးထၢမ်လုင်းသြႃႇၼႃႇ ပေႃးတေသိုဝ်ႉ၊ ထူဝ်းမႃးထၢမ်လုင်းသြႃႇလႆႈ ပေႃးတေသိုဝ်ႉ။ ပေႃးၶႂ်ႈမႃးသိုဝ်ႉတီႈလုင်းသြႃႇၵေႃႈ လုင်းသြႃႇၵေႃႈၶၢႆ။ ပေႃးၶႂ်ႈမႃးသိုဝ်ႉတီႈလုင်းသြႃႇ လုင်းသြႃႇၵေႃႈၶၢႆ။ ဢမ်ႇၵႃးၼႃႇ ဢမ်ႇၵႃး ၵႃႈၶၼ်မၼ်း ၼိုင်ႈဢၼ် 1,500 ၶိုၼ်ႈတၢင်းၼိူဝ်ၵူၺ်းၼႃႇ၊ ၼိုင်ႈဢၼ် 1,500 ၶိုၼ်ႈတၢင်းၼိူဝ်။ ဢမ်ႇၵႃးၶႃႈ။ ပဵၼ်မၢႆၽူင်းလီ မၢႆၽူင်းမီးငိုၼ်းမီးၶမ်း လီတင်း 10 တူဝ်ၶႃႈ။ လီတင်း 10 တူဝ်ၶႃႈ။ မၢႆၽူင်းလီ လီတင်း 10 တူဝ်ၶႃႈ။ ပေႃးဝႃႈ သူၸဝ်ႈယူႇၵဵင်းမႆႇၵေႃႈ မႃးသိုဝ်ႉတီႈလုင်းသြႃႇၼႆႉၼႃႇ။ ပေႃးယူႇၵုင်းထဵပ်ႈၼႆၵေႃႈ တေသူင်ႇပၢႆသၼီးပၼ်ဢဝ်ၼႃႇ၊ ၼႃႇ သူင်ႇပၢႆသၼီးပၼ်။ ပေႃးယူႇၼႂ်းမိူင်းထႆးတႄႉ သူင်ႇပၢႆသၼီးပၼ်လႆႈၵူႈတီႈၶႃႈ။ ယူႇၼႂ်းမိူင်းထႆးၼႃႇ ယူႇၼႂ်းမိူင်းထႆးတႄႉ သူင်ႇပၢႆသၼီးပၼ်ၶႃႈ လႆႈၵူႈတီႈၶႃႈ။ သင်ႇမႃးၶႃႈၼႃႇ တေလိူၵ်ႈပၼ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇၸဝ်ႈၵဝ်ႇၼႃႇ တေလိူၵ်ႈပၼ်ၼႃႇ။ ပေႃႈမႄႈပီႈၼွင်ႉႁဝ်း ၸႂ်ႉမၢႆၽူင်းလီ လီၵူႈမဵဝ်း၊ ၸႂ်ႉမၢႆၽူင်းလီ ၸၢတ်ႈပၢၼ်ၵေႃႈလီ၊ ၸႂ်ႉမၢႆၽူင်းလီ ႁႃငိုၼ်းငၢႆႈ၊ မၢႆၽူင်းလီ မီးငိုၼ်းငၢႆႈ၊ မၢႆၽူင်းလီ ႁႃငိုၼ်းငၢႆႈ။ ၸိူင်ႉၼၼ်ၵေႃႈ ၸႂ်ႉဢၼ်လီလီၶႃႈၼေႃႈ။ ယူႇမူႇၸေႊ ဢူဝ်ႈ သႃႇထု သႃႇထု သႃႇထုၶႃႈ။ ယိၼ်းၸူမ်းတႄႉတႄႉၶႃႈ၊ ယိၼ်းၸူမ်းတႄႉတႄႉ ပီႈၼွင်ႉမူႇၸေႊၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်တႄႉတႄႉၶႃႈ။ ဢေႃႈ ယူႇတဵမ်မူႇၸေႊ ယင်းထွမ်ႇလုင်းသြႃႇလၢတ်ႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၼႃႇ သူၸဝ်ႈယူႇတၢင်းမူႇၸေႊ ႁတ်းထွမ်ႇလုင်းသြႃႇလၢတ်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် မီးငိုၼ်းမီးၶမ်းၼမ်ၼမ်ၼႃႇ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၶႃႈ။ ပီႈၼွင်ႉမိူင်းတႆးႁဝ်း တင်းမူႇၸေႊ ၼမ်ႉၶမ်း မိူဝ်ႈဝႃး ၵျွၵ်ႉမႄးၵေႃႈ ထူဝ်းမႃးၼေႃႈ၊ ၵျွၵ်ႉမႄး လႃႈသဵဝ်ႈ တၢင်ႉယၢၼ်းၼႆႉ ၵႆႉၵႆႉထူဝ်းမႃးထၢမ်လုင်းသြႃႇ။ မၢႆၽူင်းၶႃႈၼႆႉ ၸွင်ႇလီႁႃႉ လုင်းသြႃႇၼႆ။ ပေႃးလုင်းသြႃႇဝႃႈ ပၼ်းလီဢိူဝ်ႈၼႆၵေႃႈ ဢမ်ႇလူဝ်ႇလႅၵ်ႈဢႃႈ ၸႂ်ႉၼၼ်ႉၼႃႇ တေႃႇၸူဝ်ႈသၢၵ်ႈ။ ပေႃးလုင်းသြႃႇဝႃႈ ဢမ်ႇပႆႇလီၼႆၵေႃႈ ၵႂႃႇသိုဝ်ႉမႂ်ႇၼႃႇ။ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီးၵႂႃႇၼႃႇ၊ ၵႂႃႇသိုဝ်ႉတွင်ႇၵျီး။ တီႈတွင်ႇၵျီးတႄႉ ပိူၼ်ႈပၼ်လိူၵ်ႈဢၼ်ၶႅမ်ႉၶႅမ်ႉမႃး။ ပီႈၼွင်ႉတၢင်ႉယၢၼ်း ပိူၼ်ႈၵႂႃႇသိုဝ်ႉတွင်ႇၵျီးၶႅမ်ႉၼႃႇ၊ ၵႂႃႇသိုဝ်ႉႁေမႃးထၢမ်လုင်းသြႃႇ၊ ၶဝ်ၵႂႃႇသိုဝ်ႉမႃးသီႇဢၼ်ဝႃႈ၊ ၵႂႃႇသိုဝ်ႉမႃးတႃႇၼႃႈႁိူၼ်းၶဝ်၊ ၵႂႃႇသိုဝ်ႉတွင်ႇၵျီးႁေမႃးၸႂ်ႉၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ 0622905878 ၼႃႇ။ ယူႇၸင်ႇဝတ်ႉတၢၵ်ႇ ယူႇၵႆၵၼ်ၼႃႇ ၸင်ႇဝတ်ႉတၢၵ်ႇၼေႃႈ။ ဢၼ်ၼႆႉ လူဝ်ႇႁႃမႂ်ႇၶႃႈ ပႆႇၶႅမ်ႉၶႃႈ။ 0840251694 ဢၼ်ၼႆႉ ႁႃမႂ်ႇၶႃႈ။ 0942342966 2 ဢၼ်ၼႆႉလီၶႃႈ။ ဢႅင်ႇၵႃႇတမီး ဢႅင်ႇၵႃႇတႃႇတမီး ဢႅင်ႇၵႃႇတမီး တၼိလႃႇတမီး တၼိၼူၺ်ႇတမီး။ 0933346121 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈၼႃႇ။ เบอร์นี้ใช้ได้ไหมครับอาจารย์ ใช้ไม่ได้ครับ เปลี่ยนครับ 1221 ၼႆႉ ပိူၼ်ႈႁၵ်ႉၶႃႈ။ 1221 ၼႆႉ ပိူၼ်ႈႁၵ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉၼႃႇ။ ယူႇတီႈလႂ်ၵေႃႈ မီးၵူၼ်းႁၵ်ႉၼႃႇ 21 ၼႆႉၼႃႇ။ 2112 ၼႆႉ ပိူၼ်ႈၸႂ်ႉၶႃႈ။ ၶႃႈၼႃႇ ယွတ်ႈႁၢၵ်ႈၶၢင်ႈ ဢဝ်ၼမ်ႉမႆႈၵွၵ်း ၼမ်ႉမႆႈမူတ်းဢႃႈ။ ၸေႈၶႃးႁွမ် ဢမ်ႇၸႂ်ႈ ၸေႈႁင်ၵေႃႈ မီႇႁေႃႇၵိၼ်ၶႃႈၼႆႉ။ ဢဝ်မီႇႁေႃႇၼႆႉ သႂ်ႇၼမ်ႉမႆႈၵိၼ် ပဵၼ်ယႃလီၶႃႈ ၵမ်းၼႃႇ။ ဢဝ် မႃးတူၺ်းပႆႇတၢင်ႇႁႃႉ၊ တူၺ်းပႆႇတၢင်ႇႁႃႉ၊ ႁႃႉ။ ၵမ်းၼႆႉ ပႆႇလႆႈၵမ်း ၵမ်း။ ၵမ်းၼႆႉၵေႃႈ မႂ်ႇသုင်ၶႃႈၼေႃႈ၊ မီးပီႈၼွင်ႉမႃးႁႃ ၵေႃႈတေႁပ်ႉၶႅၵ်ႇၵၼ်ၶႃႈၼႃႈ။ ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈ။ ၶၢဝ်းယၢမ်းၼႃႈ ပေႃးၶႃႈတၼ်း ၶႃႈတေဢွၵ်ႇမႃးထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးပီႈၼွင်ႉမႃးႁႃၶႃႈ။ ၶႃႈယွၼ်းၼႃႈၶၢင်ႈ ၵိုတ်းတိုဝ်ႉဝႆႉၵၼ်ၼႆၵၼ်ၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ တႃႇတွၼ်ႈၼႆႉၵၼ်ၼေႃႈ။ ၵမ်းၵႆႉႁူပ်ႉၵၼ်ထႅင်ႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵႃႉမျၢတ်ႈၶၢႆမၢၼ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း မီးငိုၼ်းမီးၶမ်း ယူႇလီမီးငိုၼ်း ဢႃႇယုယၢဝ်းယိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ လိူၼ်မႂ်ႇ 1 ၶမ်ႈၶႃႈၼေႃႈ။ ႁႂ်ႈဢၢပ်ႇၼမ်ႉမၢၵ်ႇၶွၼ်ႁႂ်ႈၼႃႇ။ ၵူၼ်းၸၢႆးၵူႈၵေႃႉၵူႈၵေႃႉ ဢၢပ်ႇၼမ်ႉမၢၵ်ႇၶွၼ်ႁႂ်ႈ မိူဝ်ႈၼႆႉ လိူၼ်မႂ်ႇၶမ်ႈ 1 ၼႃႇ။ တူမ်ႈၼမ်ႉမၢၵ်ႇၶွၼ် ဢၢပ်ႇၵူႈၵေႃႉၵူႈၵေႃႉၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ၵျူဝ်ႇၵေႃႈလီ လၢပ်ႈၵေႃႈလီ မီးငိုၼ်းမီးၶမ်း ႁႃငိုၼ်းလႆႈၼမ် ၵႃႉမျၢတ်ႈၶၢႆမၢၼ် ၵျူဝ်ႇလီ လၢပ်ႈလီ မဵတ်ႉတႃႇလီ ၼႃႈၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်းၵၼ် ၵူႈၵေႃႉၵေႃႉၶႃႈၼေႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႁႂ်ႈၼႃႇ။ မိူဝ်ႈၼႆႉ လိူၼ်မႂ်ႇၶမ်ႈ 1 ၼႃႇ ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တူမ်ႈၼမ်ႉမၢၵ်ႇၶွၼ် ဢၢပ်ႇၵမ်းလဵဝ်။ မိူဝ်ႈၼႆႉ ဝၼ်းတၼင်းၼူၺ်ႇၶႃႈ ဝၼ်းဢႃးတိတ်ႉၶႃႈ။ ဝၼ်းဢႃးတိတ်ႉ ဝၼ်းတၼင်းၼူၺ်ႇၼႆႉ ပိူၼ်ႈသုၵ်ႈႁူဝ်ၶႃႈဢေႃႈ။ ပေႃးဝႃႈသုၵ်ႈႁူဝ်ၼမ်ႉမၢၵ်ႇၶွၼ်ၼႆႉ သုၵ်ႈဝၼ်းတၼင်းၼူၺ်ႇ ဝၼ်းဢႅင်ႇၵႃႇ ဝၼ်းၸၼေႇ 3 ဝၼ်းၼႆႉၶႃႈၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢူဝ်းၸီႇတီး ပီးဢွင်ႇသေႇ ၼႆၶႃႈ။ ၵႂၢမ်းမၢၼ်ႈၼႃႇ မၢၼ်ႈၼႆႉ ၶဝ်ဝႃႈၼၼ်ၼႃႇ ဢူဝ်းၸီႇတီး ပီးဢွင်ႇသေႇ။ ပေႃးဝႃႈ ဝၼ်းတၼင်းၼူၺ်ႇႁေ ဝၼ်းဢႅင်ႇၵႃႇႁေ ဝၼ်းၸၼေႇႁေၼႆႉ သုၵ်ႈႁူဝ်ၶႃႈဝႃႈ။ ပေႃးသုၵ်ႈႁူဝ်ၼႆႉ လီၼႃႇ ၼႆဝႃႈ။ ဢၢပ်ႇၼမ်ႉမၢၵ်ႇၶွၼ် သုၵ်ႈၼမ်ႉမၢၵ်ႇၶွၼ်ၶႃႈၼေႃႈ။ တူမ်ႈၼမ်ႉမၢၵ်ႇၶွၼ်ႁေၵေႃႈ ဢၢပ်ႇၵေႃႉလဵဝ်၊ တူမ်ႈၼမ်ႉမၢၵ်ႇၶွၼ်ႁေ တွင်ႈၵေႃႉႁူဝ်။ ၵေႃႈပဵၼ် ၵျူဝ်ႇပိူဝ်ႉၵျူဝ်ႇဢူၼ်ႈ ၽိုင်ႈၽိုင်ႈ တူၵ်းၵႂႃႇၸွမ်းၼမ်ႉၸွမ်းၼႆး ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် သဵင်ႈသဵင်ႈသေၵမ်း ဝႃႈၼႆၼႃႇ။ တင်ႈတႄႇဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ မီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း ၸူၵ်ႈလီလၢပ်ႈလီ ၵၢမ်ႇလီ ၵုသူဝ်ႇလီ ၵျူဝ်ႇၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ တူဝ်ၵျေႃႇၸႂ်ၵျေႃႇ ၵႂႃႇဝၼ်းတႃႇမိူဝ်းၼႃႈ တလွတ်ႇတင်းပီ တလွတ်ႇတင်းလိူၼ်သေၵမ်း ႁႂ်ႈမီးလၢပ်ႈယၢမ်း လၢပ်ႈလိူၼ် လၢပ်ႈပီ တေႃႇၸူဝ်ႈသၢၵ်ႈသေၵမ်းၶႃႈၼေႃႈ။ လၢပ်ႈလီၼၼ်ႉၶႃႈၼႃႇ လၢပ်ႈလီ လၢပ်ႈယၢမ်း ယၢမ်းလၢပ်ႈလီ ဝၼ်းလၢပ်ႈလီ လိူၼ်လၢပ်ႈလီ ပီလၢပ်ႈလီ ပီၵုသူဝ်ႇၵၢမ်ႇလီ ပီဢၼ်ၵျေႃႇၸႂ်သိူဝ်းၸႂ် ပီဢၼ်မီးငိုၼ်းမီးၶမ်း ၵႂႃႇဝၼ်းတႃႇမိူဝ်းၼႃႈၶႃႈၼေႃႈ။ ႁႂ်ႈပဵၼ်မင်ႇၵလႃႇလီၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈလီသဵင်ႈတွၼ်းသႂ်ၵဝ်ႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။